မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈ လႄႈ မႂ်ႇသုင်ပီႈၼွင်ႉႁႅင်းၵၢၼ်ယၢၼ်မိူင်းတင်းသဵင်ႈၼႆၶႃႈၼေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ႁူပ်ႉထူပ်းၺႃးတင်းၶႃႈႁဝ်း ၸၢႆးသႅၼ်မွင်း ထႅင်ႈဝၼ်းၼိုင်ႈ ထႅင်ႈၵမ်းၼိုင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 8 လိူၼ် 9 ပီ 2019 လိူၼ် 10 မႂ်ႇ 10 ၶမ်ႈၼႆၶႃႈဢေႃႈ။ မိူဝ်ႈတၼ်းဝၼ်းမိူဝ်ႈၼႆႉၼႆႉၵေႃႈ ၶႃႈႁဝ်းၶႃႈတေဢဝ် ၵဵဝ်ႇၵပ်းလွင်ႈ ပၢတ်ႉသပွတ်ႉ သီႇမဵဝ်း သီႇသီ တီႈဢၼ်ႁဝ်းၶႃႈ ႁႅင်းၵၢၼ်ယၢၼ်မိူင်း ယၢမ်ႈယိပ်းမႃး ယၢမ်ႈၸႂ်ႉမႃး။ မၢင်ၵေႃႉၵေႃႈ တေယၢမ်ႈၸႂ်ႉသွင်သီၵူၺ်း၊ မၢင်ၵေႃႉၵေႃႈ တေယၢမ်ႈၸႂ်ႉသၢမ်သီ၊ မၢင်ၵေႃႉၵေႃႈ တေယၢမ်ႈၸႂ်ႉသီႇသီၼႆႉ။ ယွၼ်ႉပိူဝ်ႈၼႆလႄႈ မၼ်းပဵၼ်ၸိူင်ႉႁိုဝ်တႄႉတႄႉ မၼ်းပဵၼ်ၸိူင်ႉႁိုဝ်မႃးၼႆႉ ၸွမ်းၼင်ႇၶႃႈႁဝ်းလႆႈတူဝ်ထူပ်းမႃးၼၼ်ႉၼႆႉ ၶႃႈႁဝ်းၶႃႈတေမႃးသၢင်ႈလၢင်းၼႄ တီႈၶႃႈႁဝ်းပွင်ႇၸႂ်ၼၼ်ႉၼႆႉၵေႃႈ ၶႃႈႁဝ်းၶႃႈတေသၢင်ႈလၢင်းၼႄ တႆးၵေႃႉတႆးသဵဝ်ႇၶဝ်လႄႈ ပီႈပီႈၼွင်ႉၼွင်ႉႁဝ်းၶဝ် ႁႂ်ႈပေႃးလႆႈႁူႉၵၼ်ၼႆၶႃႈဢေႃႈ။ မိူဝ်ႈ 2547 ၼၼ်ႉၼႆႉ တၢင်းမိူင်းထႆး ပိူၼ်ႈႁဵတ်းပၼ် ဝႂ်ဢၼုယၢတ်ႈထမ်းငၢၼ်း ႁႅင်းၵၢၼ်ယၢၼ်မိူင်း ဢမ်ႇၼၼ်ၵေႃႈ ၵူၼ်းတၢင်ႇတၢဝ်ႉၼႆၶႃႈၼေႃႈ။ ပိူၼ်ႈႁဵတ်းမိူဝ်ႈပီ 47 ၽိူဝ်ႇထိုင်မႃး 2549 ပိူၼ်ႈႁဵတ်းမႂ်ႇပၼ်ထႅင်ႈၵမ်းၼိုင်ႈ။ ယွၼ်ႉပိူဝ်ႈဝႃႈ ႁႅင်းၵၢၼ်ယၢၼ်မိူင်း ၶဝ်ႈမႃးထႅင်ႈၼမ်ၼႃႇၼႆလႄႈ တၢင်းမိူင်းထႆးၵေႃႈ သမ်ႉလူဝ်ႇၵူၼ်းႁဵတ်းၵၢၼ်ၼႆလႄႈ ပိူၼ်ႈၵေႃႈႁဵတ်းပၼ်ထႅင်ႈပီၼိုင်ႈ။ တႄႇဝႃႈ ဢႃႇယုဝတ်ႉၼၼ်ႉ လႆႈ 1 ပီၵူၺ်းၼႆၶႃႈၼေႃႈ။ မိူဝ်ႈၽွင်းႁဝ်းၶႃႈမီးဝတ်ႉသီၶျမ်းၽူး ဝႂ်ဢၼုယၢတ်ႈထမ်းငၢၼ်း ပီ 47 လႄႈသင် ပီ 49 လႄႈသင်ၼႆႉ ဝႂ်ဢၼုယၢတ်ႈထမ်းငၢၼ်းႁဝ်းၶႃႈၼၼ်ႉ ႁဝ်းၶႃႈယူႇၸင်ႇဝတ်ႉလႂ် ႁဝ်းၶႃႈၵေႃႈယူႇၼႂ်းၸင်ႇဝတ်ႉၼၼ်ႉလႆႈၵူၺ်း၊ ၵႂႃႇၵႂႃႇမႃးမႃး ၼႂ်းၸင်ႇဝတ်ႉၼၼ်ႉလႆႈၵူၺ်းၼႆၶႃႈၼေႃႈ။ ႁဵတ်းဝႂ်ၶပ်းၶီႇၵေႃႈဢမ်ႇလႆႈ။ ပေႃးဝႃႈႁဝ်းၶႃႈၶီႇလူတ်ႉ ၵႂႃႇၺႃးၸဝ်ႈၼႃႈတီႈ ပေႃးဝႃႈၼႆၸိုင် ၸဝ်ႈၼႃႈတီႈတမ်းရူတ်ႇၶဝ် ၵႆႉဝႃႈႁင်းႁဝ်း ႁဝ်းၶႃႈသိုဝ်ႉလႆႈ ပေႃးလၵ်ႉသိုဝ်ႉၼႆၶႃႈၼေႃႈ။ တႄႇဝႃႈပေႃးၶီႇတႄႉၵေႃႈ တေၺွပ်း။ မိူဝ်ႈၽွင်းႁဝ်းၶႃႈမီးလူတ်ႉၶိူင်ႈႁေ ၵႂႃႇၺႃးၸဝ်ႈၼႃႈတီႈၶဝ် ၸွမ်းၽြႃးၸွမ်းတၢင်းၼၼ်ႉ ႁဝ်းၶႃႈတေသဵင်ႈ 2000 ဝၢတ်ႇၶႃႈၼေႃႈ။ မိူဝ်ႈၵူႈပွၵ်ႈၼႆႉ သဵင်ႈၼမ်တႄႉတႄႉၼႆၶႃႈၼေႃႈ။ ငိုၼ်းလိူၼ်ႁဝ်းၶႃႈသမ်ႉလႆႈ 3000 ႁိုဝ်ဝႃႈ 4000 ၼမ်ၼႃႇၵေႃႈ 5000။ ပေႃးၺႃးတမ်းရူတ်ႇၼိုင်ႈပွၵ်ႈၼႆႉ သဵင်ႈ 2000 ၼႆၶႃႈဢေႃႈ။ ယွၼ်ႉပိူဝ်ႈၼၼ်လႄႈ ၽိူဝ်ႇထိုင်မႃး ပီ 2550 တၢင်းမိူင်းထႆး ပိူၼ်ႈႁႂ်ႈႁဝ်းၶႃႈ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်း မိူင်းမျၢၼ်ႇမႃႇ ႁိုဝ်ဝႃႈ မိူင်းလၢဝ်း မိူင်းၵမ်ႇပူးၶျႃး သၢမ်မိူင်းၼႆႉ ပိူၼ်ႈႁႂ်ႈၽိသုသၼ်ႇၶျၢတ်ႈၼႆၶႃႈၼေႃႈ။ ႁႂ်ႈၽိသုသၼ်ႇၶျၢတ်ႈ ႁႂ်ႈႁဵတ်းၽၢတ်ႉသပွတ်ႉ။ ၽၢတ်ႉသပွတ်ႉ တီႈဢၼ်ႁဝ်းၶႃႈလႆႈၼၼ်ႉသမ်ႉ ပဵၼ်ၽၢတ်ႉသပွတ်ႉၸူဝ်ႈၶၢဝ်း မိူၼ်ၸိူင်ႉၼင်ႇ ၽၢတ်ႉသပွတ်ႉသီလႅင်ဢၼ်ၼႆႉၶႃႈၼေႃႈ။ တီႈၶဝ်ၶဵၼ်ဝႆႉဝႃႈ ယႃႇယီႇၼႆႇငၢၼ်ႇၵူႈလႅမ်ႉမႃႉၼႆၶႃႈၼေႃႈ။ ပဵၼ်ၽၢတ်ႉသပွတ်ႉၸူဝ်ႈၶၢဝ်းၵူၺ်းၼႆၶႃႈ။ မိူဝ်ႈၽွင်းႁဝ်းၶႃႈၵႂႃႇလူင်းသၢႆမၢႆ ႁဝ်းၶႃႈၽိသုသၼ်ႇၶျၢတ်ႈၼႆႉ ပီႈၼွင်ႉတႆးႁဝ်းၶႃႈ ဢမ်ႇၼၼ် ပီႈၼွင်ႉႁႅင်းၵၢၼ်ယၢၼ်မိူင်းႁဝ်းၶႃႈ ၵမ်ႈပႃႈၼမ်ၵေႃႈ ယဝ်ႉယွၵ်ႇၵၼ် ဝႃႈၵၼ်ၼမ်ႁႅင်းၼႃႇၶႃႈ။ မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉ။ မၢင်ၵေႃႉၵေႃႈဝႃႈ ပေႃးၵႂႃႇႁဵတ်းၽၢတ်ႉသပွတ်ႉၼႆႉ ပိူၼ်ႈတေမိူဝ်းယွၼ်းၵိၼ်ငိုၼ်းတၢင်းႁိူၼ်းၼႆၵေႃႈဝႃႈ၊ မၢင်ၵေႃႉၵေႃႈဝႃႈ ပိူၼ်ႈမိူဝ်းယွၼ်းၵိၼ်ငိုၼ်းတၢင်းႁိူၼ်းၼႆၵေႃႈဝႃႈ။ ပေႃးဝႃႈမႃးၸႅတ်ႈထၢမ်တူၺ်းဝႃႈ တီႈဢၼ်ပိူၼ်ႈမိူဝ်းယွၼ်းၵိၼ်ငိုၼ်းတၢင်းႁိူၼ်း ဝႃႈႁဝ်းမႃးမိူင်းထႆးဢၼ်ဝႃႈၼၼ်ႉ ပဵၼ်ၽႂ် ပဵၼ်ၵူၼ်းၵေႃႉလႂ် ၸိုဝ်ႈပေႃႈမႄႈမၼ်းဝႃႈႁိုဝ်ၼႆ ဢမ်ႇမီးၽႂ်ႁတ်းလၢတ်ႈ ဢမ်ႇမီးၽႂ်လၢတ်ႈသေၵေႃႉဝႃႈ ပဵၼ်ၵေႃႉၼၼ်ႉၵေႃႉၼႆႉၼႆၶႃႈၼေႃႈ။ ႁဝ်းၶႃႈယဝ်ႉၵၼ် ယွၵ်ႇၵၼ် ဝႃႈႁင်းၵၼ် ယွၵ်ႇၵၼ်ၵူဝ်ၶႃႈၼေႃႈ။ ဢမ်ႇၸႂ်ႈဝႃႈ ၵမ်ႈၼမ်ၼမ်တႄႉၵေႃႈ ႁူႉယူႇၶႃႈၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ တႃႇတေဢွၼ်ႁူဝ်ၼႆႉယၢပ်ႇ တေဢွၼ်ၵၼ်ၵူဝ်ၼၼ်ႉ ၼမ်ၼႃႇၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ မၢင်ၵေႃႉၵေႃႈ ဢမ်ႇႁတ်းၵႂႃႇၽိသုသၼ်ႇၶျၢတ်ႈ ၸႂ်ႉဝတ်ႉသီၶျမ်းၽူးၵႂႃႇထႅင်ႈ။ မၢင်ၵေႃႉၵေႃႈ ၵႂႃႇၽိသုသၼ်ႇၶျၢတ်ႈ ၽိူဝ်ႇလႆႈမႃးပီ 51 ၶႃႈၼေႃႈ၊ ၽိူဝ်ႇ 2551 မၢင်ၵေႃႉၵေႃႈ လႆႈၵႂႃႇႁဵတ်း ၽၢတ်ႉသပွတ်ႉ ယႃႇယီႇၼႆႇငၢၼ်ႇၵူႈလႅမ်ႉမႃႉ ၽၢတ်ႉသပွတ်ႉၸူဝ်ႈၶၢဝ်းၼႆႉ လႆႈၵႂႃႇႁဵတ်းမႃး။ ၽိူဝ်ႇမႃးၸႂ်ႉၵေႃႈ ႁၢမ်ႈၸႂ်ႉလႆႈတႄႉ။ ၽိူဝ်ႇဝႃႈမီးၽၢတ်ႉသပွတ်ႉယဝ်ႉၼႆ ၵႂႃႇႁဵတ်းဝႂ်ၶပ်းၶီႇၵေႃႈလႆႈ။ ၶႂ်ႈၵႂႃႇလႄႇတၢင်းၵုင်းထဵပ်ႈ ၵႂႃႇတၢင်း ၶႂ်ႈၵႂႃႇလႄႇၸမ်ဝတ်ႉတၢင်ႇတီႈတၢင်ႇတၢင်းၼႆၵေႃႈ ၵႂႃႇငၢႆႈ။ ဝၢႆးၼၼ်ႉၵေႃႈ ၸိူဝ်းဢၼ်ယိပ်းဝတ်ႉသီၶျမ်းၽူးလႄႈ ဢၼ်ပႆႇမီးၽၢတ်ႉသပွတ်ႉၼၼ်ႉၼႆၵေႃႈ ၶႂ်ႈၵႂႃႇတၢင်ႇတီႈတၢင်ႇတၢင်းလႆႈ။ ယွၼ်ႉပိူဝ်ႈၼၼ်လႄႈ လႆႈဢွၼ်ၵၼ်ၵႂႃႇႁဵတ်းၽၢတ်ႉသပွတ်ႉၼႆၶႃႈၼေႃႈ။ ၶႃႈႁဝ်းတႄႉၵေႃႈ ၽိူဝ်ႇထိုင်မႃးပီ 52 ၶႃႈၼေႃႈ၊ 2551 ၼႂ်းၵႄႈ 2551 လႄႈ 52 ၼၼ်ႉ ႁဝ်းၶႃႈလႆႈၵႂႃႇႁဵတ်းၽၢတ်ႉသပွတ်ႉ ယႃႇယီႇၼႆႇငၢၼ်ႇၵူႈလႅမ်ႉမႃႉမႃး။ ၸိူဝ်းဢၼ်ႁဵတ်းဢွၼ်တၢင်းႁဝ်းၶႃႈ မိူဝ်ႈပီ 50 ၼၼ်ႉၼႆႉ မိူၼ်ၼင်ႇ ပၢတ်ႉသပွတ်ႉသီလႅင် ယႃႇယီႇၼႆႇငၢၼ်ႇၵူႈလႅမ်ႉမႃႉၼႆၶႃႈၼေႃႈ။ မိူဝ်ႈပီဢွၼ်တၢင်းသုတ်းၼၼ်ႉ ၶဝ်ႁဵတ်းပၼ် တေမီးဢႃႇယု 4 ပီၵူၺ်းၼႆၶႃႈဢေႃႈ။ တေ တေမီးဢႃႇယု 4 ပီၵူၺ်း။ ၽိူဝ်ႇထိုင်ႁဝ်းၶႃႈၵႂႃႇႁဵတ်းမိူဝ်ႈပီ 52 ၼႆႉ ပၢတ်ႉသပွတ်ႉႁဝ်းၶႃႈ မီးဢႃႇယု 6 ပီၼႆၶႃႈၼေႃႈ။ တေဝႃႈပဵၼ်သီလႅင်မိူၼ်ၵၼ်။ မၢင်ၵေႃႉ ၸိူဝ်းႁဵတ်းဢွၼ်တၢင်းၼၼ်ႉ တေလႆႈ 4 ပီ၊ ၸိူဝ်းႁဵတ်းၵမ်းလိုၼ်းၼၼ်ႉ တေလႆႈ 6 ပီ။ ႁဝ်းၶႃႈမိူဝ်းႁဵတ်းတၢင်းတႃႈၶီႈလဵၵ်းၼႆၶႃႈဢေႃႈ။ ၵႃႈၸႂ်ႉၸၢႆႇမၼ်းၵေႃႈ သဵင်ႈယူႇမွၵ်ႈ 2,900 ၶႃႈၼေႃႈ။ မိူဝ်ႈပီႁဝ်းၶႃႈမိူဝ်းႁဵတ်းၼၼ်ႉၵေႃႈ မီးလွင်ႈတၢင်းယၢပ်ႇၽိုတ်ႇမိူၼ်ၵၼ် ယွၼ်ႉပိူဝ်ႈဝႃႈ ပႆႇႁူႉလွင်ႈၵႂႃႇလွင်ႈမႃး လွင်ႈၸွမ်းတႃႈၸွမ်းတၢင်းၼႆႉ ႁဝ်းၶႃႈၵေႃႈ မီးလွင်ႈတၢင်းယၢပ်ႇၽိုတ်ႇတႄႉတႄႉၼႆၶႃႈဢေႃႈ။ ဝၢႆးၼၼ်ႉမႃး ၸိူဝ်းဢၼ်ႁဝ်းၶႃႈယိပ်းပၢတ်ႉသပွတ်ႉသီလႅင်ၼႆႉ ႁဝ်းၶႃႈမႃးပိၼ်ႇပဵၼ်သီၵမ်ႇ ဢမ်ႇၼၼ်ၵေႃႈ သီမူင်ႈၼႆၶႃႈၼေႃႈ။ ဢၼ်ၵူၼ်းထႆးၶဝ်ႁွင်ႉဝႃႈ ႁဝ်းၶႃႈမႃးပိၼ်ႇပဵၼ်သီၵမ်ႇ မိူဝ်ႈ 2555 ၶႃႈၼေႃႈ။ ႁဝ်းၶႃႈမႃးပိၼ်ႇ ႁဝ်းၶႃႈဢဝ်သီလႅင်ႁေ မႃးႁဵတ်းသီမူင်ႈၼႆႉ မိူဝ်ႈ 2555။ သီမူင်ႈၼႆႉ ႁဝ်းၶႃႈၸႂ်ႉလႆႈမႃးထိုင် 2560၊ မၢင်ၵေႃႉၵေႃႈ ၸႂ်ႉလႆႈထိုင် 2561 ၼႆၶႃႈၼေႃႈ။ တႄႇဝႃႈ မၢင်ၵေႃႉၵေႃႈ ၸိူဝ်းမီးသီလႅင် ဢၼ်ၶဝ်ႁဵတ်းၵမ်းလိုၼ်းၼႆႉၵေႃႈ ၶဝ်ၵေႃႈၸႂ်ႉမႃးလႆႈထိုင် 2560 မိူၼ်ၵၼ်ၼႆၶႃႈၼေႃႈ။ မၢင်ၵေႃႉၵေႃႈ ဢမ်ႇယွမ်းၵႂႃႇပိၼ်ႇပဵၼ်သီမူင်ႈ၊ မၢင်ၵေႃႉၵေႃႈ ပိၼ်ႇပဵၼ်သီမူင်ႈ ယွၼ်ႉပိူဝ်ႈဝႃႈ ပီႈၼွင်ႉႁႅင်းၵၢၼ်ႁဝ်းၶဝ် ၽႂ်ၵေႃႈဢမ်ႇပေႃးမီးတၢင်းႁူႉတႄႉတႄႉၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ပေႃးဝႃႈႁဝ်းၶႃႈၵႂႃႇပိၼ်ႇပဵၼ်သီမူင်ႈ ပေႃးဝႃႈၼႆၸိုင် ႁဝ်းၶႃႈၶႂ်ႈၶီႇၶိူင်ႈဝိၼ်ၵႂႃႇၵႂႃႇမႃးမႃးၵေႃႈငၢႆႈ ၶႂ်ႈမိူဝ်းမိူင်းႁဝ်းၵေႃႈငၢႆႈၼႆ မၢင်ၵေႃႉၵေႃႈထၢင်ႇၸိူင်ႉၼႆလႄႈ ဢွၼ်ၵၼ်ၵႂႃႇပိၼ်ႇပဵၼ်သီမူင်ႈ ၵႂႃႇပိၼ်ႇပဵၼ်သီၵမ်ႇၼႆၶႃႈၼေႃႈ။ ၽိူဝ်ႇဝၢႆးႁဝ်းၶႃႈၵႂႃႇပိၼ်ႇပဵၼ်သီၵမ်ႇယဝ်ႉၼႆ ႁဝ်းၶႃႈမႃးတူၺ်းတီႈတၢင်းၼႃႈမၼ်းၼႆႉ တီႈတၢင်းၼႃႈမၼ်းၼႆႉ မိူၼ်ၵၼ်ၵူၺ်းၼႆၶႃႈၼေႃႈ။ ပဵၼ်ယႃႇယီႇၼႆႉငၢၼ်းၵူၺ်းလႄႈမႃး ပဵၼ်ပၢတ်ႉသပွတ်ႉၸူဝ်ႈၶၢဝ်းမိူၼ်ၵၼ်ၵူၺ်းၼႆ ႁဝ်းၶႃႈၸင်ႇၵွႆႈႁူႉၼႆၶႃႈၼေႃႈ။ တႄႇဝႃႈ ဝၢႆးသေႁဝ်းၶႃႈ မီးပၢတ်ႉသပွတ်ႉသီမူင်ႈယဝ်ႉၼႆ ၽိူဝ်ႇထိုင်မႃး ဢၼ်ပၢတ်ႉသပွတ်ႉသီမူင်ႈ ဢမ်ႇၼၼ်ၵေႃႈ သီၵမ်ႇၼႆႉ မီးဢႃႇယု 6 ပီမိူၼ်ၵၼ်။ ႁဝ်းၶႃႈ မီးဢႃႇယု 6 ပီမိူၼ်ၵၼ်ၶႃႈၼေႃႈ။ ၵမ်းၼႆႉ ဝၢႆးၼၼ်ႉမႃး ၽိူဝ်ႇထိုင်မႃး ပီ 2554 ပိူၼ်ႈႁဵတ်းပၼ်ဝတ်းမႂ်ႇထႅင်ႈၵမ်းၼိုင်ႈ၊ 2558 ၵေႃႈႁဵတ်းပၼ်ဝတ်းမႂ်ႇထႅင်ႈၵမ်းၼိုင်ႈ၊ 2560 ၵေႃႈႁဵတ်းပၼ်ဝတ်းမႂ်ႇထႅင်ႈၵမ်းၼိုင်ႈၼႆၶႃႈၼေႃႈ။ တီႈဢၼ်ႁဵတ်းပၼ် ဝတ်းႁႅင်းၵၢၼ်ယၢၼ်မိူင်းၶဝ်ၼႆႉ ႁဵတ်းပၼ် ၽိူဝ်ႇထိုင်မႃး 2560 ၶႃႈၼေႃႈ။ တၢင်းလူင်ပွင်ၸိုင်ႈမိူင်းထႆး ပိူၼ်ႈႁၢမ်ႈႁႂ်ႈၵႂႃႇၶိုၼ်ႈထပဵၼ်းတႃႇ 7 ဝၼ်း၊ ႁႂ်ႈၵႂႃႇၶိုၼ်ႈထပဵၼ်းတႃႇ 7 ဝၼ်းၼႆ ႁဵတ်းပၼ် CI သီၶဵဝ်ၶႃႈၼေႃႈ။ ႁႂ်ႈၵႂႃႇႁဵတ်းပၼ် ၶဝ်ႁဵတ်း 2559 ၶႃႈၼေႃႈ၊ ႁဵတ်းပၼ် CI သီၶဵဝ် ပိူၼ်ႈပၼ်ၶၢဝ်းယၢမ်းတႃႇ 7 ဝၼ်းၵူၺ်း။ မိူဝ်ႈၽွင်းၼၼ်ႉၼႆႉၵေႃႈ ႁႅင်းၵၢၼ်ယၢၼ်မိူင်းၶႃႈ ၸိူဝ်းဢၼ်ပႆႇလႆႈမီးဝတ်းမီးဝႂ်ႁၼ်ၼၼ်ႉၵေႃႈ မၢင်ၵေႃႉၵေႃႈ ၵႂႃႇႁႃၸဝ်ႈၼၢႆးဢမ်ႇလႆႈ၊ မၢင်ၵေႃႉၵေႃႈ ဢဝ်ငိုၼ်းၵႂႃႇပၼ်တီႈပေႃႇရိသတ်း ႁႂ်ႈပေႃႇရိသတ်း ဢမ်ႇဢွၼ်ၵႂႃႇႁဵတ်းလႄႈ လႆႈသဵင်ႈငိုၼ်းၵႂႃႇပႅတ်ႈလၢႆလၢႆၼႆၵေႃႈ မီးတင်းၼမ်မိူၼ်ၵၼ်။ မၢင်ၵေႃႉၵေႃႈ သဵင်ႈငိုၼ်းလၢႆလၢႆ ဢမ်ႇလႆႈဝတ်း၊ မၢင်ၵေႃႉၵေႃႈ ၸိူဝ်းပဵၼ်ၸိူဝ်းၸဝ်ႈၼၢႆးၸႂ်လီၼၼ်ႉၼႆၵေႃႈ သမ်ႉလႆႈဝတ်းလႆႈဝႂ် လႆႈၵႂႃႇမိူဝ်ႈပီ 59။ ၽိူဝ်ႇပီ 60 မႃးၵေႃႈ တႄႇဝႃႈၶဝ်လႆႈဢႃႇယုမီး 1 ပီၵူၺ်းၶႃႈၼေႃႈ။ ၽိူဝ်ႇထိုင်မႃးပီ 60 တၢင်းလူင်ပွင်ၸိုင်ႈမိူင်းထႆးၵေႃႈ ပိူၼ်ႈႁႂ်ႈႁဝ်းၶႃႈၵႂႃႇပိၼ်ႇပဵၼ် MoU မိူဝ်ႈ 2558၊ 2558 ၵေႃႈ ပိူၼ်ႈႁႂ်ႈႁဝ်းၶႃႈၵႂႃႇပိၼ်ႇပဵၼ် MoU သီလႅင်ပွၵ်ႈၼိုင်ႈယဝ်ႉၼႆၶႃႈၼေႃႈ။ ပိူၼ်ႈႁႂ်ႈႁဝ်းၶႃႈၵႂႃႇပိၼ်ႇပဵၼ် ပၢတ်ႉသပွတ်ႉ PJ လိုဝ်ဝႃႈ ဢၼ်တီႈဝီႇသႃႇမၼ်းၼၼ်ႉ တေပဵၼ် MoU ၶႃႈၼေႃႈ။ ပိူၼ်ႈႁႂ်ႈႁဝ်းၶႃႈၵႂႃႇပိၼ်ႇ တႄႇဝႃႈ ယွၼ်ႉပိူဝ်ႈဝႃႈ မၢင်ၵေႃႉ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်း မၢင်ၵေႃႉ သမ်ႉလၢတ်ႈဝႃႈ ဢမ်ႇမီးမၢတ်ႈပုင်ႇတိၼ်ႇ ဢမ်ႇမီးဢိင်ႇထွင်ႇၸုသယႃး မႃးမိူင်းထႆးႁိုင်ယဝ်ႉ မၢင်ၵေႃႉၵေႃႈ ပႆႇလႆႈမိူဝ်းႁဵတ်း ယွၼ်ႉပိူဝ်ႈမီးတၢင်းယၢပ်ႇၽိုတ်ႇၸိူင်ႉၼႆလႄႈ ၸဝ်ႈၼႃႈတီႈတၢင်းမိူင်းမၢၼ်ႈ လႄႈ ၸဝ်ႈၼႃႈတီႈတၢင်းမိူင်းထႆး ပိူၼ်ႈၸင်ႇဢုပ်ႇဢူဝ်းၵၼ်သေ ဝႆႉၶၢဝ်းတၢင်းပၼ်ထႅင်ႈ မိူဝ်ႈပီ 2558 ၶႃႈၼေႃႈ၊ ဝႆႉၶၢဝ်းတၢင်းပၼ်ထႅင်ႈ 2 ပီ။ ပေႃးထိုင်မႃးပီ 60 တေလႆႈႁဵတ်းၼႆလႄႈ ၽိူဝ်ႇထိုင်မႃးပီ 60 မၢင်ၵေႃႉၵေႃႈ ပႆႇမိူဝ်းႁဵတ်းမၢတ်ႈပုင်ႇတိၼ်ႇ၊ မၢင်ၵေႃႉၵေႃႈ ပႆႇလႆႈမိူဝ်းႁဵတ်း လႄႈ ၽိူဝ်ႇထိုင်မႃးပီ 60 ပိူၼ်ႈတေႃႇထႅင်ႈၵမ်းၼိုင်ႈ ပိူၼ်ႈဝႆႉပၼ်ထႅင်ႈၵမ်းၼိုင်ႈၶႃႈၼေႃႈ ႁႂ်ႈႁဝ်းၶႃႈမိူဝ်းႁဵတ်း။ ပေႃးဝႃႈႁဝ်းၶႃႈပဵၼ်ၵူၼ်းမိူင်းမျၢၼ်ႇမႃႇ ႁႂ်ႈႁဝ်းၶႃႈမိူဝ်းႁဵတ်းမၢတ်ႈပုင်ႇတိၼ်ႇ ႁႂ်ႈႁဝ်းၶႃႈမိူဝ်းႁဵတ်းဢိင်ႇထွင်ႇၸုသယႃးၼႆႉ ဝႂ်ၶူပ်ႉၶူဝ်းၶႃႈၼေႃႈ ႁႂ်ႈႁဝ်းၶႃႈမိူဝ်းႁဵတ်းၼႆႉ ပိူၼ်ႈပၼ်ၶၢဝ်းယၢမ်းမၼ်းတႃႇ 4 ပီ။ မၢင်ၵေႃႉၵေႃႈ ဢမ်ႇယွမ်းမိူဝ်းႁဵတ်း၊ မၢင်ၵေႃႉၵေႃႈ ၼႅတ်ႈမိူဝ်းႁဵတ်း၊ မၢင်ၵေႃႉၵေႃႈ ၼႅတ်ႈမိူဝ်းႁဵတ်းမၢတ်ႈပုင်ႇတိၼ်ႇ။ မိူဝ်ႈၽွင်းၼၼ်ႉၼႆႉ မိူဝ်ႈႁဝ်းၶႃႈမိူဝ်းႁဵတ်းၼၼ်ႉၼႆႉ ပေႃးဝႃႈႁဝ်းၶႃႈမိူဝ်းႁဵတ်းမၢတ်ႈပုင်ႇတိၼ်ႇၼႆႉ တီႈႁဝ်းၶႃႈမိူဝ်းၶၢမ်ႈၶူဝ်တီႈမႄႈသၢႆၼၼ်ႉၼႆႉ ပိူၼ်ႈယၢမ်ႈဢဝ်ၵႃႈမၼ်းသုင်ၶႃႈၼေႃႈ။ ယွၼ်ႉပိူဝ်ႈဝႃႈ ပိူၼ်ႈႁႂ်ႈႁဝ်းၶႃႈမိူဝ်းႁဵတ်းမၢတ်ႈပုင်ႇတိၼ်ႇ ႁႂ်ႈႁဝ်းၶႃႈမိူဝ်းႁဵတ်းဢိမ်ႇထွင်ႇသုသယႃး တႄႇဝႃႈမၢင်ၵေႃႉတႄႉၵေႃႈ တိုၼ်းဝႃႈဢမ်ႇမိူဝ်းၼႆၶႃႈၼေႃႈ။ မၢင်ၵေႃႉၵေႃႈဝႃႈ ႁဝ်းၶႃႈဢမ်ႇမီးပီႈမီးၼွင်ႉယဝ်ႉ ႁဝ်းၶႃႈဢမ်ႇမီးပေႃႈမီးမႄႈတၢင်းပုၼ်ႉ ႁဝ်းၶႃႈဢမ်ႇႁူႉၸၵ်းၽႂ်ၼႆ။ လွင်ႈႁဵတ်းမၢတ်ႈပုင်ႇတိၼ်ႇလႄႈ လွင်ႈႁဵတ်းဢိမ်ႇထွင်ႇသုသယႃးၼႆႉၼႆႉ ပေႃးဝႃႈႁဝ်းၶႃႈပဵၼ်ႁႅင်းၵၢၼ်ယၢၼ်မိူင်းယူႇ ႁဝ်းၶႃႈသမ်ႉဢမ်ႇမီးဝတ်းပိုၼ်ႉတီႈသုင် ပေႃးဝႃႈၼႆၸိုင် ႁဝ်းၶႃႈလီလႆႈမိူဝ်းႁဵတ်းဝႆႉၼႆၶႃႈၼေႃႈ။ ဝၼ်းၼိုင်ႈမႃး ၵမ်းႁဝ်းၶႃႈ ၵူၼ်းၼႂ်းမိူင်းမျၢၼ်ႇမႃႇၵေႃႈ ႁဝ်းၶႃႈဢမ်ႇၸႂ်ႈ၊ ၵူၼ်းၼႂ်းမိူင်းထႆးၵေႃႈ ႁဝ်းၶႃႈဢမ်ႇပဵၼ်ၼႆ ႁဝ်းၶႃႈတေယူႇယၢပ်ႇၼႆၶႃႈၼေႃႈ။ ႁဝ်းၶႃႈတေယူႇယၢပ်ႇ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈယၢမ်ႈယူႇဝၢၼ်ႈလႂ်မိူင်းလႂ် ႁဝ်းႁူႉၸၵ်းၽႂ်ၼႆၵေႃႈ ႁဝ်းၶႃႈမိူဝ်းပိုင်ႈဢိင် မိူဝ်းယွၼ်းတၢင်းၸွႆႈထႅမ် တီႈၶိင်းၵၢင်ႉၶိင်းၵႄႇၶိင်းႁဵင်ၶဝ် ဢမ်ႇၼၼ်ၵေႃႈ ဢုၵ်ႉၵထ ၼႂ်းပွၵ်ႉၼႂ်းယွမ်ႇၶဝ် ၸႃႉၵႂႃႇသေၼႆ ႁဝ်းၶႃႈမိူဝ်းႁဵတ်းမၢတ်ႈပုင်ႇတိၼ်ႇလႄႈ ႁဝ်းၶႃႈမိူဝ်းႁဵတ်းဢိမ်ႇထွင်ႇသုသယႃး မႃးသေၵမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈၶႂ်ႈယူႇမိူင်းထႆးထႅင်ႈ ႁဝ်းၶႃႈၶႂ်ႈႁဵတ်းၵၢၼ်ထႅင်ႈယူႇၼႆၸိုင် ႁဝ်းၶႃႈၶတ်းၸႂ်မိူဝ်းႁဵတ်းၼႆၶႃႈၼေႃႈ။ ဢေႃႈၶႃႈ ဝၢႆးသေၼၼ်ႉၼႆႉ ၸိူဝ်းဢၼ်ယိပ်းသီလႅင်ၼႆႉ ၸိူဝ်းဢၼ်ယိပ်းသီလႅင် ယႃႇယီႇၼႆႉငၢၼ်းၵူႈလႄႈမႃးၶႃႈၼေႃႈ။ မၢင်ၵေႃႉၵေႃႈ မႃးပိၼ်ႇပဵၼ်သီလႅင် PJ ၼႆႉၵမ်းလဵဝ် ၶဝ်လႆႈၵႂႃႇပိၼ်ႇပဵၼ်သီမူင်ႈၶႃႈၼေႃႈ။ မၢင်ၵေႃႉၵေႃႈ ၸိူဝ်းဢၼ်ယိပ်းသီမူင်ႈၼႆႉ ၽိူဝ်ႇထိုင်မႃးပီ 2560 မၢင်ၵေႃႉၵေႃႈ 2561 တႄႇဝႃႈ မိူဝ်ႈႁဝ်းတေႃႇဝတ်းတႄႉၵေႃႈ ပဵၼ် 2560 ၶႃႈၼေႃႈ။ 2560 ၼႆႉ ႁဝ်းၶႃႈတေႃႇဝတ်း မိူဝ်ႈႁဝ်းၶႃႈတေႃႇဝတ်းၼၼ်ႉ ႁဝ်းၶႃႈ ၵွၼ်ႇႁဝ်းၶႃႈတေႃႇဝတ်းၼၼ်ႉ ၸိူဝ်းဢၼ်ယိပ်းပၢတ်ႉသပွတ်ႉသီမူင်ႈၼႆႉ ႁဝ်းၶႃႈၵႂႃႇပိၼ်ႇပဵၼ်သီလႅင်၊ မၢင်ၵေႃႉၵေႃႈ ၵႂႃႇပိၼ်ႇတၢင်းတႃႈၶီႈလဵၵ်း၊ မၢင်ၵေႃႉၵေႃႈ ၵႂႃႇပိၼ်ႇတၢင်းၵဵင်းတုင်ၶႃႈၼေႃႈ။ ႁဝ်းၶႃႈၵႂႃႇပိၼ်ႇပဵၼ် မၢင်ၵေႃႉသမ်ႉ ယွၼ်ႉပိူဝ်ႈဝႃႈ ဢမ်ႇမီးမၢတ်ႈပုင်ႇတိၼ်ႇ ဢမ်ႇမီးဢိမ်ႇထွင်ႇသုသယႃးၼႆလႄႈ တင်းၸဝ်ႈၼႃႈတီႈမျၢၼ်ႇမႃႇၶဝ် ၸဝ်ႈၼႃႈတီႈတၢင်းၽမႃႉၶဝ်ၶႃႈၼေႃႈ ႁႂ်ႈမႃးတင်ႈသုၼ်ပၼ် တီႈၼႂ်းမိူင်းထႆး သီဢၢႆႇ သီၶဵဝ် ႁႂ်ႈၸႂ်ႉထႅင်ႈ 2 ပီ ဢမ်ႇၼၼ်ၵေႃႈ ၸႂ်ႉထႅင်ႈ 4 ပီၼႆ ၶဝ်ၵေႃႈလႆႈမႃးႁဵတ်းဝႆႉပၼ်ၶႃႈၼေႃႈ။ သီဢၢႆႇၼႆႉ မီးဢႃႇယု 4 ပီၶႃႈၼေႃႈ။ သီလႅင်ၼႆႉ ဢၼ်ပၢတ်ႉသပွတ်ႉ PJ ၼႆႉ မီးဢႃႇယု 5 ပီ။ ပၢတ်ႉသပွတ်ႉသီလႅင် လုၼ်ႈၵဝ်ႇၼႆႉသမ်ႉ ဢၼ်ႁဵတ်းမိူဝ်ႈဢွၼ်တၢင်း မီးဢႃႇယု 4 ပီ၊ ဢၼ်ႁဵတ်းၵမ်းလိုၼ်းသမ်ႉ မီးဢႃႇယု 6 ပီ၊ သီမူင်ႈၼႆႉသမ်ႉ မီးဢႃႇယု 6 ပီၶႃႈၼေႃႈ။ တီႈဢၼ်ႁဝ်းၶႃႈယၢမ်ႈႁဵတ်းမႃးၸိူဝ်းၼႆႉ ၵမ်းၼႆႉ ႁဵတ်းသင်လႄႈ ႁဝ်းၶႃႈသမ်ႉ လႆႈႁဵတ်းသီၼိုင်ႈယဝ်ႉသီၼိုင်ႈ ပေႃးဝႃႈၼႆၸိုင် တီႈတႄႉမၼ်းတႄႉ ၸင်းၸဝ်ႈၼႃႈတီႈမျၢၼ်ႇမႃႇၶဝ် ၸဝ်ႈၼႃႈတီႈထႆးၶဝ် ပိူၼ်ႈႁႂ်ႈႁဝ်းၶႃႈၵႂႃႇႁဵတ်း သီလႅင် PJ ဝီႇသႃႇမၼ်း ႁႂ်ႈမၼ်းပဵၼ် MOU ၼႆ ပိူၼ်ႈႁႂ်ႈႁဝ်းၶႃႈႁဵတ်းၸိူင်ႉၼၼ်ၶႃႈဢေႃႈ။ တႄႇဝႃႈ ႁဝ်းၶႃႈသမ်ႉ ပဵၼ်ႁႅင်းၵၢၼ်ယၢၼ်မိူင်း တီႈဢၼ်လၵ်ႉၶဝ်ႈမႃးၼႂ်းမိူင်းထႆး ႁဝ်းၶႃႈဢမ်ႇလႆႈႁဵတ်းပၢတ်ႉသပွတ်ႉ MOU ႁေ ၶဝ်ႈမႃးတၢင်းမႄႈသွတ်ႇ၊ ႁဝ်းၶႃႈဢမ်ႇလႆႈၶဝ်ႈမႃးတၢင်းၸင်ႇဝတ်ႇတၢၵ်ႇ တၢင်းမျႃႉဝတီႇ ၸိူဝ်းၼႆႉ ႁဝ်းၶႃႈဢမ်ႇလႆႈၶဝ်ႈမႃးၶႃႈၼေႃႈ။ ၵမ်ႈပႃႈၼမ် ပႃးတင်းၶႃႈၵေႃႉၼိုင်ႈၶႃႈၼေႃႈ။ ႁဝ်းၶႃႈပဵၼ်ႁႅင်းၵၢၼ်ယၢၼ်မိူင်း တီႈဢၼ်လၵ်ႉၶဝ်ႈဢေႃႈ။ ႁဝ်းလၵ်ႉၶဝ်ႈမႃးတၢင်းၼွင်ဢုၵ်ႉ လၵ်ႉၶဝ်ႈမႃးတၢင်းမႄႈသၢႆ တႃႈၶီႈလဵၵ်း၊ ႁဝ်းၶႃႈလၵ်ႉၶဝ်ႈမႃးၼႂ်းမိူင်းထႆးသေလႄႈ ႁဝ်းၸင်ႇၵွႆႈလႆႈမႃးႁဵတ်းသီလႅင် သီမူင်ႈ ႁိုဝ်ဝႃႈသီၶဵဝ်ၼႆႉ ၸႃႉၵႂႃႇၸိူဝ်းၼႆႉ ႁဝ်းၶႃႈၸင်ႇၵွႆႈလႆႈမႃးႁဵတ်းၸိူဝ်းၼႆႉ။ ၵမ်းလိုၼ်းသုတ်းၼႆႉ ပိူၼ်ႈၸင်ႇၵွႆႈၸႂ်ႉႁဝ်းၶႃႈမႃးႁဵတ်းသီလႅင် PJ ၼႆၼႆႉၶႃႈဢေႃႈ။ ဢၼ်ၼႆႉ ဢၼ်တၢင်းၽိတ်းၸိူဝ်းၼႆႉ မၼ်းၵေႃႈဢမ်ႇၸႂ်ႈလႄႈဝႃႈ ပဵၼ်တၢင်းၽိတ်းၸဝ်ႈၼႃႈတီႈၶဝ် ႁဵတ်းသီၼိုင်ႈယဝ်ႉသီၼိုင်ႈၼႆ မၼ်းၵေႃႈဢမ်ႇၸႂ်ႈၼင်ႇၵဝ်ႇၶႃႈၼေႃႈ။ တီႈတႄႉတႄႉၼႆႉ ပိူၼ်ႈႁႂ်ႈႁဝ်းႁဵတ်း PJ သီလႅင်ၼႆႉ ၵမ်းလဵဝ်ၶႃႈ။ တႄႇဝႃႈ ယွၼ်ႉပိူဝ်ႈဝႃႈ ႁဝ်းၶႃႈမီးလွင်ႈတၵ်းယၢမ်ႈၽိုတ်ႇ မၢတ်ႈပုင်ႇတိၼ်ႇလႄႈ ဢိမ်ႇထွင်ႇသုသယႃးလႄႈ ပိူၼ်ႈၵေႃႈဝႆႉဢၶႂၢင်ႉပၼ်ႁဝ်း ႁဵတ်းသီၶဵဝ်ႁိုဝ် သီလႅင်လုၼ်ႈၵဝ်ႇႁိုဝ် သီမူင်ႈႁိုဝ် သီၵမ်ႇႁိုဝ်ၼႆ ၸႃႉၵႂႃႇၸိူဝ်းၼႆႉ ပိူၼ်ႈၵေႃႈဝႆႉဢၶႂၢင်ႉပၼ်ႁဝ်းလၢႆလၢႆပီယဝ်ႉ။ တႄႇဝႃႈ တူဝ်ႁဝ်းၶႃႈၵူၺ်း ႁဝ်းၶႃႈဢမ်ႇယွမ်းၵႂႃႇႁဵတ်းသီလႅင်ၼႆၶႃႈၼေႃႈ။ ပီၼႆႉၼႆၵေႃႈ မိူဝ်ႈတႄႇမၼ်း ဢၢင်ႈႁႂ်ႈႁဵတ်းသီလႅင်သဵင်ႈသဵင်ႈ ယွၼ်ႉပိူဝ်ႈဝႃႈ သီၶဵဝ်ၼႆႉသမ်ႉ မၢင်ၵေႃႉၵေႃႈသမ်ႉဝႃႈ ႁဝ်းၶႃႈတိုၵ်ႉႁဵတ်းမိူဝ်ႈပီၵၢႆပီဢွၼ်ၵူၺ်း၊ ႁဝ်းၶႃႈၸႂ်ႉ ႁဝ်းၶႃႈႁဵတ်းမႃး ငိုၼ်းၵေႃႈပႆႇမီး၊ ႁဝ်းၶႃႈၸႂ်ႉတိုၵ်ႉလႆႈ 2 ပီၵူၺ်း ၼႆလႄႈ ပီၼႆႉ ဢၼ်ပိူၼ်ႈတေတေႃႇပၼ်ထႅင်ႈ 2562 ၼႂ်းလိူၼ် 9 ဢမ်ႇၼၼ် ၼႂ်းလိူၼ် ၸိူဝ်းဢၼ်မူတ်းလိူၼ် 9 ဢၼ်မူတ်းလိူၼ် 11 ဢၼ်မူတ်း ပီတေမႃးလိူၼ် 3 ပီတေမႃးလိူၼ် 6 ၸႃႉၵႂႃႇၸိူဝ်းၼႆႉၼႆႉ ၸိူဝ်းဢၼ်တေမူတ်းၸိူဝ်းၼႆႉၼႆႉ ပိူၼ်ႈတေႁႂ်ႈၸႂ်ႉထႅင်ႈ 2 ပီၶႃႈၼေႃႈ။ ပိူၼ်ႈတေႁႂ်ႈႁဝ်းၶႃႈၸႂ်ႉ 2 ပီ။ ပေႃးဝႃႈမူတ်းၵမ်းၼႆႉယဝ်ႉၼႆတႄႉ ဝူၼ်ႉဝႃႈတေယၢပ်ႇယဝ်ႉၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ၸိူဝ်းဢၼ်ဢမ်ႇမီးမၢတ်ႈပုင်ႇတိၼ် ဢမ်ႇမီးဢဵၼ်ႁႅင်းၸိူဝ်းၵေႃႈ ႁႂ်ႈၼႅတ်ႈမိူဝ်းႁဵတ်းသေၵမ်းၼႆၶႃႈဢေႃႈ။ ဢၼ်ၼႆႉၵေႃႈ ၶႃႈႁဝ်းၶႃႈ ယွၼ်းၽၢၵ်ႇထိုင် တႆးၵေႃႉတႆးသေႈလႄႈ ပီႈပီႈၼွင်ႉၼွင်ႉႁဝ်းၶဝ်ဝႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ် 4 မူင်းၼႆႉ ပေႃးဝႃႈ သင်ၸိူဝ်ႉဝႃႈ ၶႂ်ႈႁူႉဝႃႈ မိူဝ်ႈႁဝ်းၶႃႈႁဵတ်း 4 မူင်းၼႆႉ ႁဝ်းၶႃႈသမ်ႉႁဵတ်းၵႃႈလႂ် ပေႃးဝႃႈၼႆၸိုင် မိူဝ်ႈႁဝ်းၶႃႈႁဵတ်း 4 မူင်းၼႆႉၵေႃႈ ပိူၼ်ႈမႃးတင်ႈသုၼ်မၼ်းပၼ်တီႈတၢင်းမိူင်းထႆးမိူၼ်ၵၼ်ၶႃႈၼေႃႈ။ ဢၼ်ၼႆႉၵေႃႈ ႁဝ်းၶႃႈႁဵတ်းၼႂ်းမိူင်းထႆးၵူၺ်း။ တႄႇဝႃႈ ဢၼ်ၼႆႉၼႆႉ ႁဝ်းၶႃႈမိူဝ်းႁဵတ်းတီႈတႃႈၶီႈလဵၵ်းၶႃႈၼေႃႈ။ မၢင်ၵေႃႉၵေႃႈ မိူဝ်းႁဵတ်းတီႈမျႃႉဝတီႇ တၢင်းၸင်ႇဝတ်ႉတၢၵ်ႇၵႂႃႇ ၸိူဝ်းၼၼ်ႉ တၢင်းမႄႈသွတ်ႇ ၸိူဝ်းၼၼ်ႉၶႃႈၼေႃႈ။ တႄႇဝႃႈ ဢၼ်ၼႆႉတႄႉၵေႃႈ မၢင်ၵေႃႉၵေႃႈ လႅဝ်ႉတႄႇၶႃႈၼေႃႈ။ မၢင်ၵေႃႉၵေႃႈ ႁဵတ်းပၢတ်ႉသပွတ်ႉ MoU ၶဝ်ႈမႃးတၢင်းမႄႈသွတ်ႇၵေႃႈလီ ၸင်ႇဝတ်ႉတၢၵ်ႇဝႃႈ ႁိုဝ်ဝႃႈ မျႃႉဝတီႇ၊ မၢင်ၵေႃႉမိူဝ်းႁဵတ်းတႃႈၶီႈလဵၵ်း၊ မၢင်ၵေႃႉၵေႃႈ မိူဝ်းႁဵတ်းၵဵင်းတုင်ၶႃႈၼေႃႈ။ တႄႇဝႃႈ ဢၼ်ၼႆႉတႄႉၵေႃႈ ၵမ်ႈပႃႈၼမ် မၢင်ၵေႃႉၵေႃႈ မိူဝ်းႁဵတ်းၵႃႈတႃႈၶီႈလဵၵ်း ဝၢႆးၼၼ်ႉ မၢင်ၵေႃႉ မိူဝ်ႈ 2560 ၶႃႈၼေႃႈ ၸဝ်ႈၼႃႈတီႈပိူၼ်ႈမႃးတင်ႈသုၼ်မၼ်းတီႈတၢင်းမိူင်းထႆး မၢင်ၵေႃႉၵေႃႈ လႆႈႁဵတ်းတီႈၼႂ်းမိူင်းထႆးၵူၺ်းၼႆၶႃႈၼေႃႈ။ သီၶဵဝ်ၼႆႉ သီၶဵဝ်ၼႆႉ မၼ်းပဵၼ်ဝႂ်ဢီႈသင်လႃႇ ပေႃးဝႃႈၼႆၸိုင် သီၶဵဝ်ၼႆႉ မၼ်းဢမ်ႇၸႂ်ႈၽၢတ်ႉသပွတ်ႉၶႃႈၼေႃႈ။ မၼ်းပဵၼ်ဝႂ် ၵႂၢမ်းမၢၼ်ႈဝႃႈ ဝႂ်ထောက်ခံစာ ၶဝ်လႆႈၶဵၼ်ဝႆႉဝႃႈ မည်သူမည်ဝါဖြစ်ကြောင်း သက်သေခံလက်မှတ် ဢမ်ႇၼၼ်ၵေႃႈ ဝႂ်ယိုၼ်ယၼ်ၼႄဝႃႈ ႁဝ်းပဵၼ်ၽႂ်၊ ဝႂ်ယိုၼ်ယၼ်ၼႄဝႃႈ ႁဝ်းပဵၼ်ၽႂ်ၼႆႉ ပဵၼ်ဝႂ်ယိုၼ်ယၼ်ဝႃႈ ႁဝ်းၼႆႉပဵၼ်ၽႂ်တႄႉတႄႉ ပႆႇႁူႉၶႃႈ။ ႁဝ်းပဵၼ်ၵူၼ်းမိူင်းမျၢၼ်ႇမႃႇႁႃႉ၊ ႁဝ်းၶႃႈဢမ်ႇမီးဝၢၼ်ႈမီးမိူင်းႁႃႉ၊ ႁဝ်းၶႃႈပဵၼ်ၵူၼ်းတၢင်ႇၶိူဝ်းႁႃႉၼႆ ႁဝ်းၶႃႈမႃးဢၢင်ႈဢိင်ဢဝ်ၵူၺ်းႁႃႉၼႆ ယွၼ်ႉပိူဝ်ႈဝႃႈ ႁဝ်းၶႃႈပႆႇႁူႉလီလီ။ တၢင်းမိူင်းမျၢၼ်ႇမႃႇၵေႃႈ ပိူၼ်ႈပႆႇထွၵ်ႇၶၢမ်ႇပၼ်ဝႃႈ ပဵၼ်ၵူၼ်းမိူင်းမျၢၼ်ႇမႃႇတႄႉတႄႉၼၼ်ႉလႄႈ ပိူၼ်ႈၵေႃႈႁဵတ်းဝႆႉပၼ်သီၶဵဝ်ၼႆႉၵူၺ်းၼႆၶႃႈၼေႃႈ။ ပီၼႆႉ သင်ၸိူဝ်ႉဝႃႈ ႁဝ်းၶႃႈမီးသီၶဵဝ် ၶႂ်ႈၵႂႃႇပိၼ်ႇပဵၼ် PJ သီလႅင်ၵေႃႈလႆႈ။ သင်ၸိူဝ်ႉဝႃႈ ႁဝ်းၶႃႈပႆႇၶႂ်ႈပိၼ်ႇ ဢၼ်ဢႃႇယုဝတ်ႉႁဝ်းၶႃႈ တင်းတိုၵ်ႉမီးထိုင်ယူႇ 2564 ထိုင် 2564 ယူႇၼႆၵေႃႈ ႁဝ်းၶႃႈၸႂ်ႉထႅင်ႈပီႁေ ႁဝ်းၶႃႈၸင်ႇၵွႆႈၵႂႃႇပိၼ်ႇပဵၼ်သီလႅင်ၵေႃႈလႆႈယူႇ။ သင်ၸိူဝ်ႉဝႃႈ ႁဝ်းၶႃႈ ၵူဝ်မၼ်းသုတ်းသၵ်းလၢႆပွၵ်ႈ တေၵႂႃႇပိၼ်ႇပဵၼ်သီလႅင်ၵမ်းလဵဝ်ၼႆၵေႃႈ ၼိုင်ႈၶႅၼ်းလီၼႆၶႃႈၼေႃႈ။ ဢၼ်ၼႆႉၶႃႈၼေႃႈ ယွၼ်းၽၢၵ်ႇထိုင်ဝႆႉပၼ်ပႃးၶႃႈ။ ၵမ်းၼႆႉ ၶႃႈႁဝ်းတေမႃးလၢတ်ႈၼႄ တိၼ်ၶႃႈတႅမ်ႈဝႆႉၵေႃႈ ၶွင်ၼႆႉ မူတ်းယဝ်ႉၶႃႈၼေႃႈ။ ဢေႃႈၶႃႈ မိူဝ်ႈဢွၼ်တၢင်းၼႆႉ မိူဝ်ႈႁဝ်းၶႃႈ ဝၢႆးသေႁဝ်းၶႃႈၵႂႃႇႁဵတ်းၽၢတ်ႉသပွတ်ႉ 2551 52 ဝၢႆးသေႁဝ်းၶႃႈလႆႈၽၢတ်ႉသပွတ်ႉမႃးယဝ်ႉၼႆႉ ႁဝ်းၶႃႈမႃးႁဵတ်းဝႂ်ၶပ်းၶီႇတၢင်းမိူင်းထႆးၼႆႉ မိူဝ်ႈဢွၼ်တၢင်းသုတ်းသုတ်းၼၼ်ႉ ႁဝ်းၶႃႈလႆႈ 1 ပီၶႃႈၼေႃႈ။ ႁဝ်းၶႃႈမီးဢႃႇယုဝႂ်ၶပ်းၶီႇ 1 ပီ။ ဝၢႆးသေႁဝ်းၶႃႈလႆႈ 1 ပီယဝ်ႉ ႁဝ်းၶႃႈမႃးတေႃႇထႅင်ႈၵမ်းၼိုင်ႈ ႁဝ်းၶႃႈလႆႈ 5 ပီ။ ဝၢႆးသေႁဝ်းၶႃႈလႆႈဝႂ်ၶပ်းၶီႇ 5 ပီယဝ်ႉ တၢင်းမိူင်းထႆးသမ်ႉဢွၵ်ႇၵူတ်းမၢႆမႃးဝႃႈ ဝီႇသႃႇၶွင်ႁဝ်းၼၼ်ႉ ဢၼ်ဝီႇသႃႇၶွင်ႁဝ်းၼၼ်ႉ မၼ်းမီး 2 ပီၵူၺ်းၼႆလႄႈ တၢင်းမိူင်းထႆးပိူၼ်ႈမႃးလူတ်းပႅတ်ႈၶႃႈၼေႃႈ။ ဝၢႆးသေႁဝ်းၶႃႈမီးဝႂ်ၶပ်းၶီႇ 5 ပီယဝ်ႉ ႁဝ်းၵႂႃႇတေႃႇမႂ်ႇၶိုၼ်း သမ်ႉလႆႈ 2 ပီ။ ဝၢႆးၼၼ်ႉမႃးၵေႃႈ ၸိူဝ်းပဵၼ်ႁႅင်းၵၢၼ်ယၢၼ်မိူင်း ဢၼ်ယိပ်းၽၢတ်ႉသပွတ်ႉသီလႅင် ၸိူဝ်းႁဝ်းၶႃႈယၢမ်ႈမီးမႃးၸိူဝ်းၼၼ်ႉ ႁဝ်းၶႃႈၵႂႃႇတေႃႇၼႆ ႁဝ်းၶႃႈလႆႈ 2 ပီၵူၺ်းၼႆၶႃႈၼေႃႈ။ ၵႂႃႇႁဵတ်းမႂ်ႇၵေႃႈ လႆႈ 2 ပီၵူၺ်းၼႆၶႃႈၼေႃႈ။ သင်ၸိူဝ်ႉဝႃႈပဵၼ်ၽၢတ်ႉသပွတ်ႉ သင်ၸိူဝ်ႉဝႃႈပဵၼ်ဝတ်းပိုၼ်ႉတီႈသုင်တႄႉၵေႃႈ လႆႈ 5 ပီၼင်ႇၵဝ်ႇၼႆၶႃႈၼေႃႈ။ ဢေႃႈၶႃႈ လွင်ႈဝႂ်ၶပ်းၶီႇၼႆႉၼႆႉ တၢင်ႇဝၼ်း သင်ၸိူဝ်ႉဝႃႈၶႃႈမီးၶၢဝ်းယၢမ်းၼႆၵေႃႈ ၶႃႈႁဝ်းၶႃႈတေမႃးဢွၵ်ႇလၢႆးၵၢၼ်ပၼ်ထႅင်ႈ ဝႃႈမိူဝ်ႈႁဝ်းၶႃႈၵႂႃႇႁဵတ်း ႁဵတ်းၸိူင်ႉႁိုဝ် ႁဝ်းၶႃႈၵႂႃႇတေႃႇ တေလႆႈၸႂ်ႉဝႂ်ဢီႈသင်ၽွင်ႈ တေလႆႈၵႂႃႇႁၢင်ႈႁႅၼ်းၵႂႃႇဝႂ်ၸိူင်ႉႁိုဝ်။ ပေႃးဝႃႈႁဝ်းၶႃႈမီးဝတ်းသီၶျူမ်းၽူး ႁဝ်းၶႃႈတေလႆႈၸႂ်ႉဝႂ်ၸိူင်ႉႁိုဝ်။ ပေႃးဝႃႈႁဝ်းၶႃႈဢမ်ႇမီးဝတ်းသီၶျူမ်းၽူး ႁဝ်းၶႃႈမီးပၢတ်ႉသပွတ်ႉသီလႅင် ႁဝ်းၶႃႈတေလႆႈၸႂ်ႉဝႂ်ဢီႈသင်လၢႆလၢႆၼႆ ပေႃးၶႃႈႁဝ်းတူဝ်ႈတၼ်းၼႆ မၢင်တၢင်ႇဝၼ်းၶႃႈႁဝ်းၶႃႈတေထၢႆႇပၼ်ထႅင်ႈ။ သင်ၸိူဝ်ႉဝႃႈၶႂ်ႈႁူႉလွင်ႈဝတ်းလွင်ႈဝႂ် လွင်ႈဝႂ်ၶပ်းၶီႇ လွင်ႈဝႂ်ၵူႈၸိူဝ်ႉၵူႈလွင်ႈ တီႈဢၼ်ၶႃႈလဵပ်ႈႁဵၼ်းႁူႉ လႄႈတီႈဢၼ်ၶႃႈလႆႈတိတ်းတၢမ်းလွင်ႈဝတ်းလွင်ႈဝႂ်မႃးၸိူဝ်းၼႆႉၼႆ ၶႃႈႁဝ်းၶႃႈတေဢဝ်မႃးသၢင်ႈလၢင်းၼႄ တေဢဝ်မႃးလၢတ်ႈၼႄ ၸွမ်းၼင်ႇတီႈၶႃႈႁဝ်းပွင်ႇၸႂ်ၶႃႈၼေႃႈ။ ၶႃႈႁဝ်းတႄႉၵေႃႈ ယွၼ်ႉလၢတ်ႈဝႆႉၼႆၶႃႈၼေႃႈ ဢမ်ႇၸႂ်ႈၸဝ်ႈၼႃႈတီႈ ဢမ်ႇၸႂ်ႈၸဝ်ႈၼႃႈတီႈ ႁဵတ်းၸိူဝ်ႉႁဵတ်းမဵဝ်းၶႃႈ။ ၶႃႈႁဝ်းၶႃႈ ဢမ်ႇၸႂ်ႈၵူၼ်းႁပ်ႉႁဵတ်းဝတ်း ဢမ်ႇၸႂ်ႈၼၢႆးၼႃႈ ၶႃႈႁဝ်းၶႃႈ ပဵၼ်ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ တီႈဢၼ်မႃးႁဵတ်းၵၢၼ်ယူႇတီႈၼႂ်းမိူင်းထႆး။ ၵူၼ်းၸိူဝ်းဢၼ်ဢမ်ႇပွင်ႇၸႂ်လွင်ႈဝတ်းလွင်ႈဝႆႉၼႆႉ ၸဵမ်ပိူၼ်ႈတဵမ်ၶႃႈႁဝ်း မီးတၢင်းယၢပ်ႇၽိုတ်ႇတႄႉတႄႉၼႆၶႃႈၼေႃႈ။ ၶႃႈႁဝ်းၵေႃႈ ပေႃးဝႃႈၵႂႃႇတေႃႇဝတ်းတေႃႇဝႆႉၼႆႉ မီးတၢင်းယၢပ်ႇၽိုတ်ႇၼႃႇၶႃႈ။ ဢမ်ႇႁူႉဝႃႈတေလႆႈၸႂ်ႉဝႆႉဢီႈသင် ဢမ်ႇႁူႉဝႃႈတေလႆႈၵႂႃႇယိုၼ်ႈတီႈလႂ် တေလႆႈလၢတ်ႈၸဝ်ႈၼၢႆးၸိူင်ႉႁိုဝ် တေလႆႈႁၢင်ႈႁႅၼ်းဝႆႉဢီႈသင်ၵႂႃႇ ၸဝ်ႈၵႂႃႇၸိူဝ်းၼႆႉၼႆႉ ပဵၼ်ဢၼ်လွင်ႈတၢင်းယၢပ်ႇၽိုတ်ႇတႄႉတႄႉၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၸႂ်ၶႃႈၸႂ်ပိူၼ်ႈ ၶႃႈႁႂ်ႈမၼ်းမိူၼ်ၵၼ် ၶႃႈဝူၼ်ႉမိူၼ်ၵၼ်လႄႈ ၸွမ်းၼင်ႇတီႈၶႃႈပွင်ႇၸႂ်ၼႆၵေႃႈ ၶႃႈၶႂ်ႈႁႂ်ႈပိူၼ်ႈပွင်ႇၸႂ်၊ တီႈၶႃႈႁူႉၼႆၵေႃႈ ၶႃႈၶႂ်ႈႁႂ်ႈပိူၼ်ႈႁူႉ၊ တီႈၶႃႈဢမ်ႇႁူႉၼႆၵေႃႈ ႁဝ်းၶႃႈၽွမ်ႉၵၼ် ထၢမ်တီႈတၢင်းၸဝ်ႈၼႃႈတီႈၶဝ်၊ ပေႃးဝႃႈတႆးၵေႃႉတႆးသဵဝ်ႈၶဝ်ႁူႉၼႆၵေႃႈ လၢတ်ႈၼႄၶႃႈလႆႈယူႇ သင်ႇလၢင်ႇၼႄၶႃႈလႆႈယူႇၼႆၶႃႈၼေႃႈ။ ၶႃႈႁဝ်းၶႃႈၽွမ်ႉၸႂ်တွၼ်ႈတႃႇတေထွမ်ႇ ၵူႈၵေႃႉၵူႈၵူၼ်းယူႇၼႆၶႃႈၼေႃႈ။ ၶႃႈႁဝ်းၶႃႈဢမ်ႇထဵင်ၶႃႈ ဢမ်ႇဝႃႈၶႃႈ။ ၵူႈၵေႃႉၵူႈၵူၼ်းမီးသိတ်ႉ ပၼ်တၢင်းႁၼ်ထိုင်လႆႈ ဢမ်ႇပွင်ႇၸႂ်ၼႆၵေႃႈထၢမ်လႆႈ ပွင်ႇၸႂ်ၸိူင်ႉႁိုဝ်ၼႆၵေႃႈ သင်ႇလၢင်ႇၼႄလႆႈ။ ႁဝ်းၶႃႈယႃႇပေသႄႉပေၼႄး ယႃႇပေဝႃႈႁင်းၵၼ်။ ၵႂၢမ်းမၢင်ၸိူဝ်ႉမၢင်မဵဝ်းၼႆႉ ႁဝ်းၶႃႈယႃႇပေလႃႈလီႈယုမ်ႇလူင်းၵႂႃႇၼႆၶႃႈၼေႃႈ။ ဢၼ်ၶႃႈၶႂ်ႈၽၢၵ်ႇထိုင်ထႅင်ႈၵမ်းၼိုင်ႈၼႆၶႃႈၼေႃႈ၊ ႁဝ်းၶႃႈမီးသီၶဵဝ်ၵႂႃႇပိၼ်ႇပဵၼ်သီလႅင်ၼႆၼႆႉ သင်ၸိူဝ်ႉဝႃႈႁဝ်းၶႃႈတေၵႂႃႇပိၼ်ႇ ႁဝ်းၶႃႈၵႂႃႇပၼ်သၢႆမၢႆၸိုဝ်ႈသဵင် လူင်းထပဵၼ်းဝႆႉတီႈလႂ် ပေႃႇရိသတ်းလႂ် ၼၢႆးၼႃႈၵေႃႉလႂ်ၵေႃႈၶႃႈယဝ်ႉၼႆၶႃႈၼေႃႈ။ ႁဝ်းၶႃႈယႃႇပေၵႂႃႇပၼ်ငိုၼ်းဝႆႉ ဢၼ်ၼႆႉၶႃႈယွၼ်းၽၢၵ်ႇထိုင်ဝႆႉပၼ်ၼေႃႈ။ ႁဝ်းၶႃႈယႃႇပေဢဝ်ငိုၼ်းၵႂႃႇပၼ်ဝႆႉၶႃႈ။ ပေႃးဝႃႈႁဝ်းၶႃႈဢဝ်ငိုၼ်း ပေႃးဝႃႈႁဝ်းၶႃႈလႆႈသဵင်ႈငိုၼ်းဝႆႉၼႆၵေႃႈ ႁဝ်းၶႃႈလူဝ်ႇလႆႈမီး ပိၼ်းမၼ်း ၸိုဝ်ႈပေႃႇရိသတ်းၶဝ် ၸိုဝ်ႈတီႈဢၼ်ႁဝ်းၶႃႈၵႂႃႇပၼ်ဝႆႉၶႃႈၼေႃႈ ဝႃႈၸိုဝ်ႈပေႃႇရိသတ်းၶဝ်ဝႃႈႁိုဝ် ႁဝ်းၶႃႈလႆႈပၼ်ငိုၼ်းဝႆႉၵႃႈႁိုဝ် ႁဝ်းၶႃႈလူဝ်ႇလႆႈမီးသၢၵ်ႈသေႇလၵ်းထၢၼ်မၼ်း။ ပေႃးဝႃႈႁဝ်းၶႃႈၵႂႃႇပၼ်ငိုၼ်းဝႆႉယဝ်ႉ ႁဝ်းၶႃႈဢမ်ႇလႆႈႁဵတ်း ပေႃးဝႃႈၼႆၸိုင် ႁဝ်းၶႃႈဢဝ်ပိၼ်းဢၼ်ၼႆႉ မႃးတိူင်ႇတီႈၸဝ်ႈၼႃႈတီႈတမ်းရူတ်ႇ ၸဝ်ႈၼႃႈတီႈ ตม. ဢမ်ႇၼၼ် တီႈသမ်ၼၵ်းငၢၼ်းၶိုၼ်းၼႆၵေႃႈ ယင်းလႆႈၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈယႃႇပေၽၢၵ်ႇပိူၼ်ႈၵႂႃႇ ဢဝ်ၶႅပ်းၼႃႈ ဢဝ်ၶႅပ်းႁၢင်ႈၼႃႈၼိဝ်ႉၵဝ် ၵႂႃႇပၼ်ပႃးႁေလႄႈ ဢဝ်မၢတ်ႈပုင်ႇတိင်ႇၵဝ်ၵႂႃႇပႃးႁေ ဢဝ်ငိုၼ်းၵႂႃႇပၼ်ပႃးႁေ ၸိူဝ်းၼႆႉယႃႇပေႁဵတ်း။ ၵမ်ႈၼမ်ၼမ် ႁႅင်းၵၢၼ်ယၢၼ်မိူင်းႁဝ်းၶႃႈ ဢၼ်ထူပ်းမႃးၸိူဝ်းၼႆႉ ၼမ်ၼႃႇ၊ မၢင်ၵေႃႉၵေႃႈႁတ်းလၢတ်ႈ မၢင်ၵေႃႉၵေႃႈဢမ်ႇႁတ်းလၢတ်ႈ၊ မၢင်ၵေႃႉၵေႃႈထူပ်းတၢင်းယၢပ်ႇၽိုတ်ႇသေယဝ်ႉလႄႈ ဢမ်ႇႁတ်းလၢတ်ႈၼႄၽႂ် လီဢၢႆပိူၼ်ႈ၊ မၢင်ၵေႃႉၵေႃႈ ၵႂႃႇလၢတ်ႈၼႄပီႈၼႄၼွင်ႉယူႇ တႄႇဝႃႈဢမ်ႇႁတ်းမႃးလၢတ်ႈၼႄၸဝ်ႈၼႃႈတီႈ ဢမ်ႇႁတ်းၵႂႃႇတိူင်ႇလၢတ်ႈတီႈၸဝ်ႈၼႃႈတီႈတမ်းရူတ်ႇ ၸဝ်ႈၼႃႈတီႈသမ်ၼၵ်းငၢၼ်း ၸဝ်ႈၼႃႈတီႈ ตม. ဢမ်ႇႁတ်းၵႂႃႇလၢတ်ႈၼႄၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈၼႆႉ ပေႃးဝႃႈႁဝ်းၶႃႈႁဵတ်းဢီႈသင်သေဢမ်ႇဝႃႈၶႃႈ ပေႃးဝႃႈႁဝ်းၶႃႈသဵင်ႈငိုၼ်းၼႆ ႁဝ်းၶႃႈလူဝ်ႇလႆႈမီးပိၼ်းမၼ်းဝႆႉ၊ ဢမ်ႇၼၼ်ၵေႃႈ ႁဝ်းၶႃႈလူဝ်ႇလႆႈမီးလႅၵ်ႈမၢတ်ႈပွင်ႇၶျႃႇမၼ်းဝႆႉ။ ႁဝ်းၶႃႈတေသဵင်ႈ 5 ဝၢတ်ႇၵေႃႈလီ 10 ဝၢတ်ႇၵေႃႈလီၶႃႈၼေႃႈ၊ ႁဝ်းၶႃႈလူဝ်ႇလႆႈမီးဝႆႉ။ ပေႃးဝႃႈႁဝ်းၶႃႈဢမ်ႇမီးၸိူင်ႉၼႆ ႁဝ်းၶႃႈဢမ်ႇမီးသၢၵ်ႈသေႇၸိူင်ႉၼႆၼႆႉ မၼ်းယၢပ်ႇႁဝ်း ယၢပ်ႇၸဝ်ႈၼႃႈတီႈၶဝ်။ ပေႃးပိူၼ်ႈထၢမ်ဝႃႈ သူမီးပိၼ်းမၼ်းယူႇဝႃႈ တီႈသူၵႂႃႇသဵင်ႈငိုၼ်းၼႆ ႁဝ်းၶႃႈသမ်ႉဢမ်ႇမီးၼႆ ႁဝ်းၶႃႈဢမ်ႇၸၢင်ႈဢဝ်သၢၵ်ႈသေႇၵႃႈလႂ်မႃးလၢတ်ႈၶႃႈ။ ယွၼ်ႉပိူဝ်ႈၼၼ်လႄႈ ယွၼ်းၽၢၵ်ႇထိုင် တႆးၵေႃႉတႆးသဵဝ်ႈၶဝ်ဝႆႉၼႆၶႃႈၼေႃႈ။ ႁဝ်းၶႃႈတေၵႂႃႇႁဵတ်းၼႆၵေႃႈ ႁႂ်ႈမေႃပွင်ႇၸႂ် လွင်ႈဝတ်းလွင်ႈဝႆ လွင်ႈၵႂႃႇလွင်ႈပႆ လွင်ႈႁဵတ်းလွင်ႈသၢင်ႈ ထွမ်ႇတူၺ်းပိူၼ်ႈၽွင်ႈ။ လွင်ႈဝတ်းလွင်ႈဝႆၼႆႉ ႁဝ်းၶႃႈယႃႇ ပိူၼ်ႈလၢတ်ႈႁၢႆႉၵေႃႈ ယႃႇပေၵိုင်ႉၵၢင်ႉၶီ၊ ပိူၼ်ႈလၢတ်ႈလီၵေႃႈ ယႃႇပေၵိုင်ႉၵၢင်ႉယုမ်ႇ။ ထွမ်ႇတူၺ်း ထၢမ်တူၺ်း ၸိူဝ်းဢၼ်ႁူႉ ၸိူဝ်းဢၼ်ပွင်ႇၸႂ် ၼၼ်ႉသေၵမ်းၼႆၶႃႈၼေႃႈ။ ပေႃးပိူၼ်ႈလၢတ်ႈၼႆ ႁဝ်းၶႃႈထွမ်ႇႁႂ်ႈမၼ်းပေႃးသုတ်းၶႃႈၼေႃႈ။ သင်ၸိူဝ်ႉပိူၼ်ႈတႅမ်ႈလိၵ်ႈမႃးၼႆၵေႃႈ ႁဝ်းၶႃႈဢၢၼ်ႇႁႂ်ႈမၼ်းပေႃးယဝ်ႉ။ ႁဝ်းၶႃႈသမ်ႉဢမ်ႇထွမ်ႇ ႁဝ်းၶႃႈသမ်ႉဢမ်ႇဢၢၼ်ႇ ႁဝ်းၶႃႈၸူးငၢႆႈသေ ထၢမ်ပိူၼ်ႈဢဝ်ၵူၺ်းၼႆတႄႉၵေႃႈ ၵူၼ်းၵေႃႉၼိုင်ႈ တေၵႂႃႇတွပ်ႇပဵၼ်ၵူၼ်း 10 ၵေႃႉၵေႃႈယၢပ်ႇ၊ တေၵႂႃႇတွပ်ႇၵူၼ်း 100 ၵေႃႉ ၵူၼ်း 1000 ၵေႃႉၵေႃႈယၢပ်ႇၼႆ။ ယွၼ်ႉပိူဝ်ႈၼၼ်လႄႈ ႁဝ်းၶႃႈထွမ်ႇဢဝ်ႁင်းၵူၺ်း။ တီႈဢၼ်မိူဝ်ႈလႂ်လႄႈဝႃႈ ဢမ်ႇပွင်ႇၸႂ်တီႈၼၼ်ႈတီႈၼႆႈဢေႃႈ၊ တီႈဢၼ်လၢတ်ႈမႃးၸိူင်ႉၼႆဢေႃႈ၊ တီႈၶဝ်တႅမ်ႈမႃးၸိူင်ႉၼႆဢေႃႈၼႆ တီႈဢၼ်ႁဝ်းၶႃႈဢမ်ႇပွင်ႇၸႂ်ၸိူင်ႉၼၼ်ၼၼ်ႉ ႁဝ်းၶႃႈၸင်ႇၵွႆႈထၢမ်ၶိုၼ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၼႆႉၵေႃႈ ယွၼ်ႉပိူဝ်ႈဝႃႈပဵၼ်ဝၼ်းဢႃးတိတ်ႉ ၶႃႈႁဝ်းၵေႃႈဢမ်ႇႁူႉဝႃႈတေၵႂႃႇလႄႇလႂ် ယူႇႁိူၼ်း ယူႇႁိူၼ်းႁေ ၼင်ႈယူႇတီႈၼႃႈၶွမ်းၼႆၶႃႈၼေႃႈ။ ပေႃးတၼ်းတၼ်းၼႆႉၵေႃႈ ၶႃႈႁဝ်းတေႁႃတူၺ်း ၵဵဝ်ႇၵပ်းလွင်ႈဝတ်းလွင်ႈဝႆ လွင်ႈၶၢဝ်ႇငၢဝ်း လွင်ႈပီႈၼွင်ႉႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်တိုၵ်ႉၶဝ်ႈမႃးလႄႈသင်၊ ၸိူဝ်းဢၼ်မႃးယူႇမိူင်းထႆးယဝ်ႉလႄႈသင်၊ ၸိူဝ်းဢၼ်တိုၵ်ႉတေၵႂႃႇတေႃႇဝတ်းလႄႈသင်၊ ၸိူဝ်းဢၼ်ပႆႇလႆႈၵႂႃႇတေႃႇဝတ်းလႄႈသင်၊ မီးလွင်ႈတၢင်းယၢပ်ႇၽိုတ်ႇၸိူင်ႉႁိုဝ် လွင်ႈတၢင်းၶမ်ၸႂ်ၸိူင်ႉႁိုဝ် ၼႆၼၼ်ႉၶႃႈဢေႃႈ။ တီႈတႄႉတႄႉမၼ်းတႄႉ မိူၼ်ၼင်ႇလွင်ႈဝတ်းလွင်ႈဝႂ် လွင်ႈပၢတ်ႉသပွတ်ႉၸိူဝ်းၼႆႉ ၵူၼ်းႁႅင်းၵၢၼ်ယၢၼ်မိူင်း ၸိူဝ်းဢၼ်ႁူႉလွင်ႈဝတ်းလွင်ႈဝႂ် လွင်ႈပၢတ်ႉသပွတ်ႉ မိူၼ်ၼင်ႇၸုမ်း NGO ဢၼ်တူၺ်းထိုင်ႁႅင်းၵၢၼ်ယၢၼ်မိူင်း ၸိူဝ်းၼႆႉၵေႃႈ ၼမ်ၼႃႇၶႃႈ။ ဢၼ်ၶဝ်ႁူႉ ဢၼ်ၶဝ်ပွင်ႇၸႂ် လွင်ႈဝတ်းလွင်ႈဝႂ်ၼႆႉ ၼမ်ၼႃႇ။ တႄႇဝႃႈ လၢတ်ႈသိုဝ်ႈသိုဝ်ႈၶႃႈၼေႃႈ ၵမ်ႈပႃႈၼမ် ပေႃးဝႃႈၶဝ်ဢမ်ႇလႆႈငိုၼ်း ၶဝ်ဢမ်ႇပေႃးၶႂ်ႈလၢတ်ႈ၊ ထၢမ်ၼႆၵေႃႈ ၶဝ်ဢမ်ႇပေႃးၶႂ်ႈတွပ်ႇ။ ပေႃးၵႆႉထူဝ်းႁႃၶဝ် ဢမ်ႇသင်ႇတေႃႇ တေၸၢင်ႈၺႃးၵမ်ႇလႃႇ၊ ၵႆႉတၵ်ႉႁႃၶဝ် ဢမ်ႇသင်ႇတေႃႇ တေၸၢင်ႈၺႃးၵမ်ႇလႃႇမိူၼ်ၵၼ်ၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၵူၼ်းမၢင်ၸိူဝ်းၼႆႉ ဢမ်ႇၸႂ်ႈလႄႈဝႃႈ မီးၼမ်ႉၸႂ်ၶႂ်ႈၸွႆႈထႅမ်ပီႈၼွင်ႉႁႅင်းၵၢၼ်ယၢၼ်မိူင်းတႄႉတႄႉ။ မၢင်ၵေႃႉၼႆႉ ၶႂ်ႈလႆႈငိုၼ်းၵူၺ်း ၶႃႈလၢတ်ႈသိုဝ်ႈသိုဝ်ႈၶႃႈၼေႃႈ။ တႄႇဝႃႈ ၵူၼ်းမၢင်ၵေႃႉၵေႃႈ မီးၼမ်ႉၸႂ်ယူႇၶႃႈ၊ ၶႂ်ႈၸွႆႈထႅမ်ယူႇ၊ ၶႂ်ႈႁဵတ်းၶႂ်ႈသၢင်ႈယူႇ။ ယွၼ်ႉပိူဝ်ႈဝႃႈ ဢမ်ႇမီးၶၢဝ်းယၢမ်းလႄႈ ဢမ်ႇၸၢင်ႈႁဵတ်းႁိုဝ်။ မၢင်ၵေႃႉၵေႃႈ ယွၼ်ႉပိူဝ်ႈဝႃႈ ဢမ်ႇပွင်ႇၸႂ်တႄႉတႄႉလႄႈ ဢမ်ႇၸၢင်ႈႁဵတ်းႁိုဝ်လၢတ်ႈၵေႃႈမီး။ ယွၼ်ႉပိူဝ်ႈၸိူင်ႉၼၼ်လႄႈ ၸိူဝ်းဢၼ်ႁဝ်းၶႃႈႁူႉ ၼိုင်ႈၵေႃႉၼိုင်ႈဢိတ်းၼၼ်ႉၼႆၵေႃႈ ႁဝ်းၶႃႈသိုပ်ႇမွၵ်ႇသိုပ်ႇလၢတ်ႈၼႄၵၼ်။ ယႃႇပေလိုမ်းတိတ်းတၢမ်းၶႃႈႁဝ်းၶႃႈၼေႃႈ။ ၶႃႈႁဝ်းၶႃႈ ယွၼ်ႉပိူဝ်ႈဝႃႈ ၼႅတ်ႉၶႃႈတီႈႁိူၼ်းၼႆႉ မၼ်းဢမ်ႇပေႃးၶႂ်ႈလီၶႃႈၼေႃႈ။ ပေႃးၶႃႈတေထၢႆႇထွတ်ႈသူတ်းၼႆ မၼ်းတေၵိုတ်းၵိုတ်းၶမ်ၶမ်ၶႃႈၼေႃႈ။ ယွၼ်ႉပိူဝ်ႈၼၼ်လႄႈ ၶႃႈႁဝ်းၶႃႈ ဢဝ်လူင်းတၢင်းယူႇထုပ်ႉသေယဝ်ႉလႄႈ ပေႃးဝႃႈၶႂ်ႈႁူႉၶႂ်ႈယိၼ်း ၵဵဝ်ႇၵပ်းလွင်ႈဝတ်းလွင်ႈဝႂ်ၼႆၵေႃႈ တိတ်းတၢမ်းၶႃႈႁဝ်းၼႂ်းယူႇထုပ်ႉၵေႃႈလႆႈ၊ ပိုတ်ႇတူၺ်းတီႈၼႂ်းယူႇထုပ်ႉၵေႃႈလႆႈၼႆ ၽၢပ်ႈမၼ်း သဵင်မၼ်း ဝီႇတီႇဢူဝ်ႇမၼ်း မၼ်းတေဢမ်ႇၵိုတ်းဢမ်ႇၶမ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းၶႃႈ လၢတ်ႈၼမ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈၶႃႈႁဝ်းလိုမ်းလၢတ်ႈၼႆၶႃႈၼေႃႈ။ မိူၼ်ၼင်ႇသီလႅင် သီလႅင်လုၼ်ႈၵဝ်ႇၵဝ်ႇၼႆႉ တီႈႁဝ်းၶႃႈႁဵတ်းၵမ်ႈဢွၼ်တၢင်းသုတ်းသုတ်းၼၼ်ႉ ၸိုဝ်ႈပၢတ်ႉသပွတ်ႉမၼ်းဝႃႈပဵၼ် TP ၶႃႈၼေႃႈ။ ပဵၼ်ပၢတ်ႉသပွတ်ႉ TP။ ဝၢႆးသေႁဝ်းၶႃႈမႃးပိၼ်ႇပဵၼ်သီမူင်ႈၵေႃႈ ပဵၼ် TP မိူၼ်ၵၼ်ၶႃႈ။ မၼ်းပဵၼ်ပၢတ်ႉသပွတ်ႉၸူဝ်ႈၶၢဝ်းၶႃႈၼေႃႈ။ TP ၼႆႉပွင်ႇဝႃႈ ၸူဝ်ႈၶၢဝ်းၶႃႈၼေႃႈ။ ပၢတ်ႉသပွတ်ႉ TP ၼႆၶႃႈ။ ၵေႃႈၼႆ ဝၢႆးသေႁဝ်းၶႃႈမႃးပိၼ်ႇပဵၼ် CI၊ CI ၼႆႉပွင်ႇဝႃႈ ဝႂ်ယိုၼ်ယၼ် မိူၼ်ၸိူင်ႉၼင်ႇ ဝႂ်ယိုၼ်ယၼ်ၼႆၶႃႈၼေႃႈ။ ဝႂ်ယိုၼ်ယၼ်ၼႆဝႃႈ ႁဝ်းပဵၼ်ၽႂ် ပဵၼ်ဝႂ်ထွၵ်ႇၶၼ်ႇသႃႇ။ ၵမ်းၼႆႉ မိူၼ်ၸိူင်ႉၼင်ႇ သီလႅင် PJ လုၼ်ႈမႂ်ႇၼႆႉ ဢၼ်တီႈႁဝ်းၶႃႈတိုၵ်ႉၵႂႃႇႁဵတ်းၵၼ်မႃးယူႇၼႆႉ PJ ၼႆႉ မၼ်းပဵၼ်ပၢတ်ႉသပွတ်ႉ တွၼ်ႈတႃႇတေမႃးႁဵတ်းၵၢၼ်။ တႄႇဝႃႈ ပၢတ်ႉသပွတ်ႉ PJ ၶႃႈၼေႃႈ မိူၼ်ၸိူင်ႉၼင်ႇဝႃႈ ၵျွပ်ႉပၢတ်ႉသပွတ်ႉ ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇ ပၢတ်ႉသပွတ်ႉ တွၼ်ႈတႃႇတေႁဵတ်းၵၢၼ်။ ဢမ်ႇၸႂ်ႈလႄႈဝႃႈ ပေႃးမီးပၢတ်ႉသပွတ်ႉၼႆယဝ်ႉ မၢင်ၵေႃႉဢမ်ႇပွင်ႇၸႂ်ဝႃႈ ၶဝ်ႁွင်ႉဝႃႈ ပၢတ်ႉသပွတ်ႉ ယၢင်ႇၶႃႈၵေႃႈ ၵမ်ႈၼမ်ၼမ် ႁႅင်းၵၢၼ်ႁဝ်းၶႃႈ ၵႆႉလၢတ်ႈၵၼ်ဝႃႈ ပၢတ်ႉသပွတ်ႉ ဢိၼ်းတိူဝ်း ႁိုဝ်ဝႃႈ ဢိၼ်ႇတႃႇၼႅသျိၼ်ႇၼႄႇ ပၢတ်ႉသပွတ်ႉ မၼ်းၵေႃႈဢမ်ႇၸႂ်ႈၸိူင်ႉၼၼ်ၶႃႈၼေႃႈ။ ပေႃးဝႃႈ ပၢတ်ႉသပွတ်ႉမိူင်းမၢၼ်ႈၼႆတႄႉ မၼ်းၵေႃႈတိုၼ်းပဵၼ်သီလႅင်တင်းမူတ်းၶႃႈ။ မီးပဵၼ်လၢႆၸိူဝ်ႉလၢႆမဵဝ်းၶႃႈ၊ မီးပဵၼ် 14 15 မဵဝ်းပုၼ်ႉ ၼမ်ၼႃႇ၊ ပဵၼ်သီလႅင်မူတ်းမူတ်းၶႃႈ။ တႄႇဝႃႈ မၼ်းယူႇတီႈဝႃႈ ပၢတ်ႉသပွတ်ႉ PJ ဢႃႉ PI ဢႃႉ PS ဢႃႉ PT ဢႃႉ ၼႆၸိူင်ႉၼၼ်ၶႃႈၼေႃႈ၊ PW ဢႃႉ ၼႆၸိူင်ႉၼၼ်။ မၼ်းၵဵဝ်ႇၵပ်းဢၼ်ၼႆႉၽွင်ႈ ဝႃႈႁဝ်းလႆႈၵႂႃႇလႄႇဢႃႉ ပၢတ်ႉသပွတ်ႉလႄႇဢႃႉ ပၢတ်ႉသပွတ်ႉႁဵတ်းၵၢၼ်ဢႃႉ ပၢတ်ႉသပွတ်ႉယူႇၼႂ်းဢွပ်ႉၾိတ်ႉဢႃႉ ပၢတ်ႉသပွတ်ႉတီႈယူႇၼႂ်းၵုင်းသုၼ်ဢႃႉ ပၢတ်ႉသပွတ်ႉဢၼ်တႃႇတေမႃးႁဵၼ်းဢႃႉ ပၢတ်ႉသပွတ်ႉဢၼ်သင်ႇၶႃႇၸဝ်ႈၶဝ်တေလႆႈယိပ်းဢႃႉ ၼႆၸၵ်းၵႂႃႇၸိူင်ႉႁဝ်းၶႃႈလူဝ်ႇလႆႈပွင်ႇၸႂ်ပႃးၶႃႈၼေႃႈ။ ယဝ်ႉၵေႃႈ ၵႆႈဝီႇသႃႇမၼ်း ၵႆႈဝီႇသႃႇမၼ်းၼၼ်ႉ ႁဝ်းၶႃႈလူဝ်ႇလႆႈတူၺ်းတီႈထႅင်ႈဝႃႈ မၼ်းပဵၼ်ဝီႇသႃႇဢီႈသင်။ ဢမ်ႇၸႂ်ႈလႄႈဝႃႈ ႁဝ်းၶႃႈမီးပၢတ်ႉသပွတ်ႉသီလႅင်ၼႆယဝ်ႉ ႁဝ်းၶႃႈတူၺ်းသီမၼ်းဝႃႈပဵၼ်သီလႅင်ယဝ်ႉ ၶႂ်ႈၵျွၵ်းလူင်းၵႂႃႇၵူႈဝၢၼ်ႈၵူႈမိူင်း မၼ်းၵေႃႈဢမ်ႇၸႂ်ႈၼႆၶႃႈၼေႃႈ။ ၸိူင်ႉၼႆၶႃႈ ၽၢၵ်ႇထိုင်ဝႆႉပၼ်ပႃးၶႃႈၼေႃႈ။ မၢင်ၵေႃႉၵေႃႈဢမ်ႇပွင်ႇၸႂ်ဝႃႈ ႁဝ်းၶႃႈမိူဝ်းႁဵတ်းပၢတ်ႉသပွတ်ႉ MOU မႃးတင်ႈတႃႈၶီႈလဵၵ်း တၢင်းၵဵင်းတုင်ၼႆ ၸိူင်ႉၼႆၵေႃႈဢမ်ႇၸႂ်ႈၶႃႈၼေႃႈ။ MOU ဢၼ်ဝႃႈၼၼ်ႉ မၼ်းပဵၼ်ပၢတ်ႉသပွတ်ႉတီႈဢၼ် မၼ်းပဵၼ်ဝီႇသႃႇတီႈဢၼ် သွင်မိူင်း တင်းမိူင်းထႆးလႄႈ တင်းမိူင်းမျၢၼ်ႇမႃႇ ၶဝ်တူၵ်းလူင်းၵၼ်သေလႄႈ ႁဵတ်းပၼ်ပီႈၼွင်ႉႁႅင်းၵၢၼ်ယၢၼ်မိူင်း ႁႂ်ႈၵႂႃႇငၢႆႈမႃးငၢႆႈ ႁႂ်ႈမႃးႁဵတ်းၵၢၼ်ၼႂ်းမိူင်းၵၼ်လႆႈၼႆ ပိူၼ်ႈၸင်ႇပႆႁဵတ်းပၼ် MOU ၼႆၼႃႇၶႃႈၼေႃႈ။ ဢၼ်ၼၼ်ႉမၼ်းယူႇတီႈ MOU ဢၼ်ဝႃႈၼၼ်ႉ မၼ်းပဵၼ်ၸိုဝ်ႈတီႈဝီႇသႃႇမၼ်းၶႃႈၼေႃႈ၊ ပဵၼ်ႁႅင်းငၢၼ်းၼမ်းၶဝ်ႈ ၼၼ်ႉၶႃႈၼေႃႈ။ ဢမ်ႇၸႂ်ႈလႄႈဝႃႈ ပၢတ်ႉသပွတ်ႉသီလႅင်ၼႆႉ ပဵၼ်ပၢတ်ႉသပွတ်ႉ MOU ၼႆ ပိူၼ်ႈႁွင်ႉၶႃႈၼေႃႈ။ ဢၼ် MOU ၼႆႉ မၼ်းပဵၼ်တီႈဝီႇသႃႇမၼ်း ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉ ၶႃႈႁဝ်းၶႃႈၵေႃႈ လၢတ်ႈၼမ်ၵႂႃႇဢိတ်းၼိုင်ႈၼႆၶႃႈၼေႃႈ။ ၶႃႈႁဝ်းၶႃႈ လၢတ်ႈၵႂႃႇ ပေႃးမီး 30 ၼႃးထီးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၶႃႈ တေယွၼ်းလိုဝ်ႈ ယွၼ်းၽၵ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ တွၼ်ႈတႃႇမိူဝ်ႈတၼ်းဝၼ်းမိူဝ်ႈၼႆႉ ၶႃႈႁဝ်းၶႃႈ ယွၼ်းတွင်ႈတၵ်ႉမႂ်ႇသုင် ၵမ်းလိုၼ်းသုတ်း ယွၼ်းႁႂ်ႈတႆးၵေႃႉတႆးသဵဝ်ႇၶဝ် ပီႈပီႈၼွင်ႉၼွင်ႉႁဝ်းၶဝ် ပီႈၼွင်ႉတႆးႁဝ်းၶဝ် ၵူႈၵေႃႉၵူႈၵူၼ်း လႄႈ ပီႈၼွင်ႉႁႅင်းၵၢၼ်ယၢၼ်မိူင်းၶဝ် ၵူႈၵေႃႉ ႁႂ်ႈႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင် ႁႂ်ႈၸူမ်းမၢၵ်ႈမီးလီပဵၼ် ႁႂ်ႈလႆႈၵိၼ်လိူင်ႇလူႇလိူင်ႇ ၵူႈၵေႃႉၵူႈၵူၼ်း ႁႂ်ႈမေႃႁၵ်ႉမေႃႁွမ်ငိုၼ်း ႁႂ်ႈမေႃတူၺ်းထိုင်ပေႃႈထိုင်မႄႈ ႁႂ်ႈမေႃတူၺ်းထိုင်ပီႈထိုင်ၼွင်ႉ ႁႂ်ႈမေႃႁၵ်ႉလုၵ်ႈႁၵ်ႉလၢင်း ၵူႈၵေႃႉၵူႈၵူၼ်းသေၵမ်းၼႆ တွၼ်ႈတႃႇမိူဝ်ႈတၼ်းဝၼ်းမိူဝ်ႈၼႆႉ ၶႃႈႁဝ်းၸၢႆးသႅၼ်မွင်း ယွၼ်းလိုဝ်ႈဝႆႉတီႈၼႆႈၵွၼ်ႇၼႆၶႃႈၼေႃႈ။ မႂ်ႇသုင်ၶႃႈ။